မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း။ ၼႆႉၵေႃႈ မီးၼၢင်းၵေႃႉၼိုင်ႈ ၵိၼ်မၢၵ်ႇလၢင်းလိၼ် လႄႈတင်းၼမ်ႉဝၢၼ်လႄႈ ႁဵတ်းႁႂ်ႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းဝႃႈ တၢင်းၵိၼ်ဢၼ်လႆႈလၢႆလၢႆ ဢၼ်ဢမ်ႇၵိုင်ႇလီ ၵိၼ်ၵိုၵ်းၵပ်းၸွမ်း မၢၵ်ႇလၢင်းလိၼ် ဢၼ်ဝႃႈၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 5 ပီ 2025 ၼႆႉ မီးၼၢင်းယိင်းၵေႃႉၼိုင်ႈ ယူႇဝႆႉတီႈ ၸႄႈဝဵင်း ၼူၼ်းသူဝၼ်း ၸႄႈတွၼ်ႈပူႇရီႇရမ်ႇၶႃႈ ၵိၼ်မၢၵ်ႇလၢင်းလိၼ်လႄႈ ၼမ်ႉဝၢၼ် ၽိူဝ်ႇဝႃႈထိုင်မႃးၵၢင်ၶိုၼ်းလိုၵ်ႉၼႆၵေႃႈ တေလႆႈဝႃႈ ၼႃႈဢူၵ်းၵပ်ႉထူၺ်ႈၸႂ်ယၢပ်ႇသေ ထိုင်တီႈလိုမ်းတူဝ်ၶႃႈ။ ၵေႃႉပဵၼ်ၸဝ်ႈၽူဝ် ႁိပ်းၼႅတ်ႈဢဝ်သူင်ႇႁူင်းယႃ ၵူၺ်းၵႃႈဝႃႈ မေႃယႃၶဝ် ၸွႆႈထႅမ်ဢမ်ႇလႆႈသေ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵေႃႉပဵၼ်ၸဝ်ႈၽူဝ် လၢတ်ႈၼႄဝႃႈ မေးၼၢင်းၼၼ်ႉၼႆ ပဵၼ်ၵူၼ်းႁဵတ်းၶဝ်ႈၽၵ်းၶၢႆ တီႈၼႂ်းမူႇဝၢၼ်ႈ။ မိူဝ်ႈၵၢင်ၼႂ်ၸဝ်ႉ ဝၼ်းထီႉ 22 ၼၼ်ႉၶႃႈၼေႃႈ ၵေႃႈႁၢင်ႈႁႅၼ်းၶဝ်ႈၽၵ်း တၢင်းၵိၼ်တၢင်းယမ်ႉ မိူၼ်ၼင်ႇၵူႈမိူဝ်ႈၵူႈဝၼ်းၼၼ်ႉၼေႃႈၶႃႈ။ ၽိူဝ်ႇဝႃႈႁွတ်ႈထိုင်မႃး ဝၢႆးဝၼ်း 2 မူင်းၸိူဝ်းၼႆႉၶႃႈ ၵေႃႈဢွၵ်ႇၵႂႃႇသိုဝ်ႉမၢၵ်ႇလၢင်းလိၼ်မႃးၵိၼ် ၵိၼ်ၵႂႃႇမွၵ်ႈသွင်ယူင်းလဵၵ်ႉလဵၵ်ႉ ႁဵတ်းၼႆၼႆႉ ၽိူဝ်ႇဝႃႈထိုင်မႃး 4 မူင်းပၢႆ ၵေႃႈသိုဝ်ႉၼမ်ႉဝၢၼ်ၼႆႉ မႃးၵိၼ်ထႅင်ႈတဝ်ႈၼိုင်ႈ ၸိူင်ႉၼၼ်ၼႃႇ။ ဝၢႆးလင်ႁေၵိၼ်ၵႂႃႇၵေႃႈ ဢမ်ႇပႆႇပဵၼ်သင် ဢမ်ႇပႆႇၵိုင်ႉၵၢင်ႉပဵၼ်သင်ၶႃႈၼႃႇ။ ၵူၺ်းၵႃႈဝႃႈ ၽိူဝ်ႇဝႃႈႁွတ်ႈထိုင်မႃးၵၢင်ၶမ်ႈယဝ်ႉ ႁဵတ်းၸိူင်ႉၼႆ ၵေႃႉပဵၼ်မေးၼၢင်းၵေႃႈဝႃႈ ဢေႈ ၼႃႈဢူၵ်းၵပ်ႉၼႃႇ ဢေႈ ထူၺ်ႈၸႂ်ၵေႃႈ ဢမ်ႇပေႃးၶႂ်ႈငၢႆႈလူမ် ၶႂ်ႈထူၺ်ႈၸႂ်ယၢပ်ႇ ထူၺ်ႈၸႂ်ၵပ်ႉဝႆႉ ႁဵတ်းၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈဝႃႈ ၵႂႃႇႁႃမေႃၼႄ မေးၼၢင်းၵေႃႈလၢတ်ႈဝႃႈ ဢမ်ႇၶႂ်ႈၵႂႃႇ ယွၼ်ႉပိူဝ်ႈဝႃႈ ဢမ်ႇမီးလူတ်ႉ ပေႃးၵႂႃႇၵေႃႈ သမ်ႉတေလႆႈၵႂႃႇယႃႉၶၢဝ်းယၢမ်း ယၢတ်ႈပီႈၼွင်ႉ ဢွၼ်ၵႂႃႇထႅင်ႈ ဢမ်ႇၶႂ်ႈယႃႉၶၢဝ်းယၢမ်းပိူၼ်ႈ ႁဵတ်းၼႆ။ ၽိူဝ်ႇဝႃႈႁွတ်ႈထိုင်မႃးၵၢင်ၶမ်ႈ 9 မူင်းၼေႃႈ ၵေႃႉပဵၼ်မေးၼၢင်းၵေႃႈလၢတ်ႈထႅင်ႈဝႃႈ ဢေႈ ဢမ်ႇပေႃးၶႂ်ႈယူႇလီတူဝ်လီၸႂ်ဢေႈၼႆ ႁႂ်ႈၽူဝ်ၼူတ်ႈလင် ၼူတ်ႈၶႃပၼ်ၶႃႈ။ ၵမ်းၼႆႉ ၽူဝ်ၵေႃႈဝႃႈ ၵႂႃႇႁႃမေႃၼႄၼႆ မေးၵေႃႈယိုၼ်ယၼ်လၢတ်ႈထႅင်ႈဝႃႈ ဢမ်ႇၵႂႃႇ ၸိူင်ႉၼႆ။ ၽိူဝ်ႇဝႃႈႁွတ်ႈထိုင်မႃး တဵင်ႈၶိုၼ်းၸၢႆး တေလႆႈဝႃႈ တီ 2 ၶႃႈၼေႃႈ 2 မူင်းၵၢင်ၼႂ်ၼႆႉၼႃႇ မေးၼၢင်းၼႆႉၵေႃႈ လၢတ်ႈဝႃႈ ဢလူဝ်း ၼႃႈဢူၵ်းၵပ်ႉၼႃႇ ဝႃႈယူႇယၢပ်ႇၼႃႇယဝ်ႉ ႁဵတ်းၼႆ ထိုင်တီႈဢွၵ်ႇမႃးတၢင်းၼွၵ်ႈႁိူၼ်းႁေ မႃးၼင်ႈတၢင်းၼွၵ်ႈ ၸိူင်ႉၼႆၶႃႈၼေႃႈ။ ၵမ်းၼၼ်ႉၵေႃႈ ၽူဝ်ၵေႃႈႁၼ်ဝႃႈ ဢေႈ ငဝ်းလၢႆးဢမ်ႇပေႃးၶႂ်ႈလီဝႃႈ ႁဵတ်းၼႆၵေႃႈ ယွၼ်းႁႂ်ႈၵူၼ်းႁိမ်းႁိူၼ်းၶႃႈၼေႃႈ သိုပ်ႇၾူၼ်းၸႅင်ႈပၼ်ၾၢႆႇၸွႆႈထႅမ်ၶဝ် ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ တၢၼ်ႇတၢၼ်ႇမၼ်းယဝ်ႉၶႃႈ လူတ်ႉဢၼ်ၾၢႆႇၸွႆႈထႅမ်ၶဝ်ၵေႃႈ ဢမ်ႇပႆႇႁွတ်ႈမႃးထိုင် ႁဵတ်းၼႆ။ ၵမ်းၼၼ်ႉၵေႃႈ မေးၼၢင်းၼႆႉၵေႃႈ လိုမ်းတူဝ်ၵႂႃႇၶႃႈ။ ၵေႃႉပဵၼ်ၽူဝ်ၵေႃႈ ၸင်ႇလႆႈႁွင်ႉၵူၼ်းႁိမ်းႁိူၼ်းၼႆႉ ဢဝ်မေးၼၢင်းတူဝ်ၵဝ်ႇၼႆႉ သူင်ႇၵႂႃႇတီႈႁူင်းယႃ။ ၽိူဝ်ႇဝႃႈႁွတ်ႈထိုင်ၵႂႃႇတီႈႁူင်းယႃယဝ်ႉ မေႃယႃၶဝ်ၼႆႉၵေႃႈ ပမ်ႉႁူဝ်ၸႂ်ၶႃႈၼေႃႈ ၶတ်းၸႂ်ၸွႆႈပၼ် ၵူၺ်းၵႃႈဝႃႈ ၸွႆႈဢမ်ႇလႆႈယဝ်ႉၼႆ လိုၼ်းသုတ်းၵေႃႉပဵၼ်မေးၼၢင်းၵေႃႈ လူႉသဵင်ႈသၢႆၸႂ်ၵႂႃႇ ဝႃႈၼႆ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လၢတ်ႈဝႃႈ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉ ပဵၼ်ယွၼ်ႉပိူဝ်ႈဝႃႈ ၵၢမ်ႇၼိူဝ်ႉႁူဝ်ၸႂ် ၶၢတ်ႇလိူတ်ႈၵိုင်ႉၵၢင်ႉၼႆဝႃႈၼႃႇ။ ႁႅဝ်းၵေႃႈ ၵေႃႉပဵၼ်ၽူဝ်တႄႉၵေႃႈ ယုမ်ႇယမ်ဝႃႈ လွင်ႈတၢင်းဢၼ်တီႈပဵၼ်ၵႂႃႇၸိူင်ႉၼႆတႄႉ မၼ်းတေပဵၼ်ၵွပ်ႈပိူဝ်ႈဝႃႈ မေးၼၢင်းၼႆႉ မီးဝႆႉတၢင်းပဵၼ်ၸပ်းတူဝ် ၵေႃႈပဵၼ်တၢင်းပဵၼ်လိူတ်ႈသုင် ၵမ်းၼႆႉသမ်ႉမႃးၵိၼ်မၢၵ်ႇလၢင်းလိၼ်ဝၢၼ် ၼမ်ႉဝၢၼ်ၵႂႃႇထႅင်ႈလႄႈ ထိုင်တီႈႁဵတ်းႁႂ်ႈလိူတ်ႈၼႆႉၵိုင်ႉၵၢင်ႉသုင်သေ ပဵၼ်သျွၵ်ႉ ပဵၼ်လိုမ်းတူဝ်ၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ လွင်ႈၼႆႉ တၢင်းၾၢႆႇမေႃယႃၶဝ်ၵေႃႈဝႃႈ မိူဝ်ႈတေၵိၼ်မၢၵ်ႇလၢင်းလိၼ်ဝႃႈသင်ဝႃႈၸိူဝ်းၼႆႉ ႁႂ်ႈလႆႈသတိလီလီ ယႃႇပေလႃႈလီၵိၼ်ၼေႃႈ။ သင်ၸိူဝ်ႉၼင်ႇဝႃႈ ၶႂ်ႈၵိၼ်ႁႅင်းၼႃႇၵေႃႈ ယႃႇပေၵိၼ်ၼမ် ၵေႃႈယႃႇပေၵႆႉၵႆႉၵိၼ် ႁဵတ်းၼႆၶႃႈဢေႃႈ။ ၵေႃႉပဵၼ်ၽူဝ်ၵေႃႈလၢတ်ႈထႅင်ႈဝႃႈ ၶႂ်ႈၾၢၵ်ႇလွင်ႈၼႆႉထိုင်ပၼ်ၵူၼ်းတင်းၼမ်တင်းလၢႆ ႁႂ်ႈလႆႈဝႆႉၾၢင်ႉသတိ မိူၼ်ၼင်ႇၵူၼ်းတီႈဢၼ်မီးဝႆႉတၢင်းပဵၼ်ၸပ်းတူဝ် တၢင်းပဵၼ်လိူတ်ႈသုင် တၢင်းပဵၼ်ႁူဝ်ၸႂ် တၢင်းပဵၼ်ယဵဝ်ႈဝၢၼ်လႄႈ ၸိူဝ်းၼႆႉၼႆႉ ႁႂ်ႈလႆႈငိူင်ႉဝႄႈလွင်ႈၵိၼ်မၢၵ်ႇလၢင်းလိၼ်ၵေႃႈလီ။ သင်ၸိူဝ်ႉၼင်ႇဝႃႈ ဢမ်ႇယိူၼ်ႉလႆႈလႃးလႃးၼႆၵေႃႈ ၵိၼ်ဢိတ်းဢိတ်းၵူၺ်း ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ပေႃးဢမ်ႇသတိၼႆၸိုင် မၼ်းၸၢင်ႈထိုင်သၢႆၸႂ် ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ တၢင်းၵိၼ်ဢီႈသင်လၢႆလၢႆၶႃႈ တီႈဢၼ်ႁဝ်းၶႃႈ ဢမ်ႇၵိုင်ႇလီၵိၼ် ၵိုၵ်းၵပ်းၸွမ်းမၢၵ်ႇလၢင်းလိၼ်ၼေႃႈ။ ထႆးၶဝ်တႄႉၵေႃႈ ႁွင်ႉဝႃႈ မၢၵ်ႇထူးလဵၼ်းၶႃႈၼေႃႈ၊ ၵႂၢမ်းဢင်းၵိတ်ႉတႄႉၵေႃႈ ႁွင်ႉဝႃႈ တူးလဵၼ်းၼႆၶႃႈ။ တၢင်းပီႈၼွင်ႉၶႃႈ လူးႁွင်ႉမၢၵ်ႇသင်။ ႁႃႈမဵဝ်း ဢၼ်ဢမ်ႇၵိုင်ႇလီၵိၼ်ၼႆၶႃႈ။ ထီႉၼိုင်ႈၶႃႈ ၼမ်ႉဢတ်းလူမ်းၼေႃႈ ၼမ်ႉဝၢၼ် ၼမ်ႉဝၢၼ် ဢၼ်ဝႃႈၼႆႉယဝ်ႉၶႃႈ။ ယဝ်ႉၵေႃႈ ထီႉသွင်ၼႆႉၵေႃႈ ၶဝ်ႈမုၼ်းဝၢၼ် ၵူႈမဵဝ်းမဵဝ်းယဝ်ႉၶႃႈၼႃႇ ဢၼ်တီႈမၼ်းမီးဢရသႃႇဝၢၼ်ဝၢၼ် ဝႃႈသင်ဝႃႈၸိူဝ်းၼႆႉၶႃႈ။ ထီႉသၢမ်ၼႆႉၵေႃႈ လမ်းယႆး မၢၵ်ႇၵၢႆးဢၢင်ႇၶႃႈၼေႃႈ မၢၵ်ႇမႆႉဢၼ်ၼႆႉၼႆႉ မၼ်းၵေႃႈဝၢၼ်ႁႅင်းၼႃႇၶႃႈၼႃႇ။ ၵမ်းၼႆႉ ထီႉသီႇၼႆႉၵေႃႈ ဢႅလ်ႇၵေႃႇႁေႃး ၵူႈမဵဝ်းၶႃႈ ဢမ်ႇဝႃႈတေပဵၼ်လဝ်ႈ ပီႇယႃႇ ယဝ်ႉၵေႃႈ ဢၼ်ၵူႈသမ်ႇသႅၼ်းပိူင် တီႈမၼ်းပႃးဢႅလ်ႇၵေႃႇႁေႃး ထီႉသီႇဢေႃႈၼေႃႈ။ ၵမ်းၼႆႉ ထီႉႁႃႈ မၢၵ်ႇမႆႉ မၢၵ်ႇမႆႉဢၼ်မီးၼမ်ႉတၢၼ်သုင် မိူၼ်ၸိူင်ႉၼင်ႇ လိၼ်ႉၸီႇဝႃႈ ငေႃႉဝႃႈ မၢၵ်ႇလၢင်း လႄႈ မၢၵ်ႇမူင်ႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းၵိၼ်တၢင်းယမ်ႉၶႃႈၼေႃႈ တီႈဢၼ်ႁဝ်းၶႃႈ ဢမ်ႇၵိုင်ႇလီၵိၼ်ၵပ်းၸွမ်း မၢၵ်ႇလၢင်းလိၼ် ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ထၢၼ်ဢိၼ်ႇၾူဝ်ႇၵႃႇၾိၵ်ႉၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ၼမ်ၼမ်သေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈလႆႈၸၢင်ႈပဵၼ်ဝႆႉၽေးဝႆႉၵွၼ်ႇၶႃႈ။ မိူဝ်ႈလဵဝ်ၵေႃႈပဵၼ်ၶၢဝ်းမၢၵ်ႇလၢင်းလိၼ်ၼေႃႈ မၢင်ၵေႃႉၵေႃႈ ဢလူဝ်ႇၶႂ်ႈၵိၼ်ၼႃႇ ႁဵတ်းၼႆၼႃႇ ပေႃးၵိၼ်ၼႆၵေႃႈ ယႃႇပေၵိုင်ႉၵၢင်ႉၵိၼ်ၼမ် ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ၶႂ်ႈၵိၼ်ၼႃႇ လႆႈၸႂ်ၵိၼ်ၼႃႇ ၸိူၵ်ႈၵိၼ်ၼႃႇ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ဢမ်ႇၸိူၵ်ႈ သဵဝ်ႈမၼ်းမဵၼ်ၼႃႇ ႁဵတ်းၼႆ။ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၼႆႉ မီးၽႂ်လႆႈၸိူၵ်ႈၵိၼ်ၽွင်ႈ ယဝ်ႉၵေႃႈ မီးၽႂ်လႆႈဢမ်ႇၸိူၵ်ႈၵိၼ်ၽွင်ႈၶႃႈၼေႃႈ။ ယွၼ်းသဵင်ၵူၼ်းဢၼ်လႆႈၸႂ်ၵိၼ်မၢၵ်ႇလၢင်းလိၼ်ၼႆႉ ဢိတ်းၼိုင်ႈၸွင်ႇလႆႈၶႃႈ ပၼ်မႃးၼိုင်ႈၶႃႈၼႃႇ။ ၽႂ်လႆႈတီႈဝႃႈ ဢူဝ်း ႁဝ်းဢမ်ႇၸိူၵ်ႈ ႁဝ်းမဵၼ်ၼႃႇၼႆ ပၼ်မႃးသွင်ၵေႃႈလႆႈၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈႁူႉၵူၺ်းၵေႃႈၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈမႃးထၢမ်ဝႃႈ တူဝ်သၢႆမွၵ်ႇႁွမ်လူး ၸွင်ႇၵိၼ်ႁႃႉၼႆၼေႃႈ။ မိူဝ်ႈၵူႈပွၵ်ႈၼႆႉ ၶႃႈဢမ်ႇၵိၼ်ၶႃႈၼႃႇ ၶႃႈဢမ်ႇမၵ်ႉၶႃႈၼႆ။ ၵူၺ်းၵႃႈဝႃႈ မိူဝ်ႈ 2-3 ပီတီႈပူၼ်ႉမႃးၼၼ်ႉတႄႉၵေႃႈ ၵိၼ်ယူႇၼႃႇ ၵိၼ်ယူႇ ၵူၺ်းၵႃႈ ဢမ်ႇၵိၼ်ၼမ်ၶႃႈ။ 1 ပီၼႆႉၵေႃႈ တေၵိၼ်ၼိုင်ႈပွၵ်ႈၵူၺ်း။ ၶၢဝ်းၼႆႉဝႃႈၼေႃႈ ၶၢဝ်းတီႈပိူၼ်ႈၵိၼ်ၼႆႉ ႁဝ်းႁၼ်ပိူၼ်ႈၵိၼ်ၼႆႉ ႁဝ်းၵေႃႈၶွႆႈၼႆႉ ပေႃးဝႃႈၵႂႃႇသိုဝ်ႉမႃးၵေႃႈ တေၵိၼ်ယူင်းသွင်ယူင်း ႁဵတ်းၼၼ်ၵူၺ်းၼေႃႈ။ ၵိၼ်ၼမ်လႆႈၶႃႈၼႃႇ တွၼ်ႈၼင်ႇၶၢဝ်း တွၼ်ႈၼင်ႇၶႃႈၼႆလႄႈၼေႃႈ မီးဝႆႉတၢင်းပဵၼ်ၸပ်းတူဝ်ၼႆႉ ပေႃးဝႃႈၵိၼ်ၵႂႃႇမွၵ်ႈယူင်း ယူင်းပၢႆ ႁဵတ်းၼႆ ၵိၼ်ယူင်းမၼ်းယႂ်ႇၼႆၼေႃႈ ဢလူဝ်ႇႁူဝ်ၼႆႉ ပေႃးမဝ်းလူင်းဝႆႉ မၼ်းဢမ်ႇလီယူႇ ႁဵတ်းၼႆၼႆႉ ပီႈၼွင်ႉၶႃႈ ၸွင်ႇပဵၼ်မိူၼ်ၵၼ်ၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။